ၶႃႈ မႂ်ႇသုင်တင်းသဵင်ႈၼႆႉၶႃႈၼႃႈ။ မိူဝ်ႈၼႆႉၶႃႈၵေႃႈ တေမီးဢႅပ်ႉ တတ်းတေႃႇဝီႇတီႇဢူဝ်ႇၶႃႈၼႃႈ၊ ၵေႃႈတေပဵၼ် ၶၢႆႇမႃႇသတႃႇၶႃႈၼႃႈ၊ တူဝ်မႂ်ႇ တူဝ်ၵမ်းလိုၼ်းသုတ်း တေမႃးၸႅၵ်ႇပၼ်ၵူႈၵေႃႉၼႆႉၶႃႈၼႃႈ။ ၼႂ်းတူဝ်မႂ်ႇၼႆႉၵေႃႈ တေဢပ်ႉတဵတ်ႉမႃးထႅင်ႈလၢႆလွင်ႈၶႃႈ။ ၸဵမ်ၼႂ်းၽၢင်ႁၢင်ႈၸိူဝ်းၼႆႉၵေႃႈ တေပႃးတီႈၼႆႈၵေႃႈ တေတႅမ်ႈဝႃႈ AI ၼႆၵမ်းလဵဝ်ၶႃႈၼႃႈ။ ယဝ်ႉၵေႃႈ ၽၢႆႇၼႆႉၵေႃႈ တေမီးမႃးထႅင်ႈလၢႆမဵဝ်းၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၶဝ်တင်ႈၸႂ်တိုဝ်းၶႃႈ၊ ပေႃးဝႃႈပဵၼ်ဝီႇတီႇဢူဝ်ႇၶႃႈၼႃႈ။ ယဝ်ႉၵေႃႈ ၼႂ်းတူဝ်ၸိူဝ်းၼႆႉၵေႃႈ တေမီးထႅင်ႈလၢႆမဵဝ်းၶႃႈ တွၼ်ႈၶႃႈၼႃႈ။ ပေႃးၶႃႈမႃးတဵၵ်းတီႈၼႆႈ မၼ်းတင်ႈတဵမ်ပႃးၸိူဝ်းၼႆႉၶႃႈ၊ တူဝ်ၵဝ်ႇၶႃႈၼႃႈ တီႈၶႃႈၸႂ်ႉဝႆႉၶႃႈ။ တူဝ်ၼႆႉ တေႁဵတ်းၶႃႈၼႃႈ၊ တႃႇၶႃႈတေတတ်းတေႃႇဝီႇတီႇဢူဝ်ႇ ၼႂ်းၾူၼ်းတူဝ်ၼႆႉသမ်ႉၼႆၶႃႈၼႃႈ။ တူဝ်ၼိူဝ်ၼႆႉၵေႃႈ တေပဵၼ်တႃႇၸႂ်ႉတႅမ်ႈလိၵ်ႈၶႃႈၵေႃႈ ႁႂ်ႈဢွၵ်ႇပဵၼ်သဵင်မႃးၵေႃႈလႆႈၼႆၶႃႈၼႃႈ။ ယဝ်ႉၵေႃႈ တီႈၼႆႈသမ်ႉ ပေႃးႁဝ်းၶႃႈလၢတ်ႈသဵင်ၼၼ်ႉၶႃႈ ႁႂ်ႈမီးတူဝ်လိၵ်ႈၵႂႃႇၸွမ်းၵမ်းသိုဝ်ႈၵေႃႈလႆႈ၊ မၼ်းတေပဵၼ်ၸိူင်ႉၼႆၶႃႈၼႃႈ။ ယဝ်ႉၵေႃႈ ၶဝ်တေဢပ်ႉတဵတ်ႉမႃးထႅင်ႈလၢႆမဵဝ်းၼႃႇၶႃႈ။ ၵမ်ႈၼမ် ၾိဝ်တႃႇၸိူဝ်းၼႆႉ ႁဝ်းၶႃႈဢမ်ႇလႆႈၸၼ်ဢဝ်ၶႃႈ။ ၼၼ်ႉၼႆၶႃႈၼႃႈ တေၶဝ်ႈမႃးပၼ်ႁင်းႁဝ်းၵမ်းသိုဝ်ႈ။ ပေႃးဝႃႈတဵၵ်း မိူဝ်ႈတႄႉၶႃႈတေသႂ်ႇ ၼႆႉၶႃႈ ဢဝ်ၶႃႈမႃးတူၺ်းၸိူင်ႉၼႆ ၵူႈပွၵ်ႈတေပဵၼ်ၸိူင်ႉၼႆၶႃႈ။ ပေႃးၶႃႈတေသႂ်ႇ ဢမ်ႇၼၼ် ၽၢင်ႁၢင်ႈၸိူင်ႉၼႆႁႃႉ ၼႆၶႃႈၼႃႈ ၼႆၶႃႈ တေလၢႆႈသီ တီႈၶႅပ်းႁၢင်ႈၼႆၵေႃႈ ၸိူင်ႉၼႆၶႃႈ ၵေႃႈတေပိူင်ႈမႃးပၼ်ၸိူင်ႉၼႆၶႃႈၼႃႈ။ တေမီးမႃးထႅင်ႈလၢႆမဵဝ်း တဵမ်ၾိဝ်တႃႇၸိူင်ႉၼႆ ပေႃးၶႃႈတေႁႃၾိဝ်တႃႇၸိူင်ႉၼႆၶႃႈ။ ပိူင်တႄႉ ႁဝ်းၶႃႈတေလၢႆႈသီမၼ်းၼႆၶႃႈၼႃႈ တွၼ်ႈၶႃႈ မၼ်းတေၶိုၼ်ႈမႃးပၼ်တီႈၼႆႈၵမ်းသိုဝ်ႈၶႃႈ တွၼ်ႈၶႃႈ။ ပေႃးဝႃႈဢမ်ႇၵျိူၵ်ႈၸႂ်ၼၼ်ႉ ၶဝ်ပၼ်မႃးၼႆၵေႃႈ ဢဝ်ၶဝ်ႈၶိုၼ်းမႃးတူၺ်းတီႈၼႆႈထႅင်ႈၵေႃႈ မီးထႅင်ႈတင်းၼမ်ၶႃႈၼႃႈ။ ၼၼ်ႉၼႆႉၵေႃႈ မီးထႅင်ႈတင်းၼမ်မိူၼ်ၵၼ်ၶႃႈ တွၼ်ႈၶႃႈ။ ယဝ်ႉၵေႃႈ ၽၢင်ႁၢင်ႈၼၼ်ႉၼႆႉ တေမီးထႅင်ႈလၢႆမဵဝ်းၼႃႇၶႃႈၼႃႈ တွၼ်ႈၶႃႈ။ တေမီးၶေႃႈၵႂၢမ်း လိၵ်ႈၸိူဝ်းၼႆႉၵေႃႈ တေပႃးပၼ်မႃးထႅင်ႈလၢႆမဵဝ်းၶႃႈၼႃႈ တွၼ်ႈၶႃႈ။ တူၺ်းၶႃႈ ၼႆၶႃႈၼႃႈ တေဢပ်ႉတဵတ်ႉမႃးပႃး လႆႈဝႃႈဢပ်ႉတဵတ်ႉမႃးၼမ်ၼႃႇ ပတ်းၼႆႉၼႆၶႃႈၼႃႈ။ ၼႂ်းတူဝ်ၼႆႉၶႃႈ ၼႂ်းဢႅပ်ႉတတ်းတေႃႇငဝ်းတူင်ႉ ၶၢႆႇမႃႇသတႃႇ တူဝ်ၼႆႉၶႃႈ။ ပေႃးဝႃႈၶႂ်ႈလႆႈၼႆၶႃႈၼႃႈ ၶႃႈတေဢမ်ႇၸၢင်ႈလူင်းပၼ်လိင်ႉၶႃႈ။ ပေႃးဝႃႈၶႂ်ႈလႆႈၼႆၵေႃႈ တၵ်ႉၶဝ်ႈမႃးတၢင်းၾဵတ်ႉပုၵ်ႉၶႃႈႁဝ်းၵေႃႈလႆႈၶႃႈ လၢဝ်တႆးမိူင်းၼွင်ၶႃႈၼႃႈ တၵ်ႉမႃးဝႆႉၼႂ်းၶေႃႈၵႂၢမ်းၶႃႈ။ ၶႃႈၵေႃႈတေသူင်ႇပၼ်ၸိူင်ႉၼၼ်ၵူၺ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ ပေႃးလူင်းၼႂ်းၼႆႉၵေႃႈ တေဢမ်ႇလူင်းလႆႈၶႃႈ။ ယဝ်ႉၵေႃႈ ပေႃးသဵပ်ႉဝီႇတီႇဢူဝ်ႇၼႆႉ တေလႆႈသုင်သုတ်းတီႈ ပေႃးၾူၼ်းၽႂ်ႁပ်ႉၶႃႈၼႃႈ ၵေႃႈတေလႆႈသုင်သုတ်းတီႈ 4K ၶႃႈ ၸႅင်ႈသုတ်းသုတ်းၶႃႈၼႃႈ။ တၢင်းသုင်ၵေႃႈ တၢပ်ႈတိုၵ်းၵႂႃႇၵေႃႈလႆႈၶႃႈၼႃႈ။ လႆႈဝႃႈတၢင်းၸႅင်ႈၼႆႉတႄႉ ဢမ်ႇလူဝ်ႇဝႃႈၶႃႈ ယူႇတီႈၾူၼ်းၶႃႈ ႁပ်ႉလႆႈဢမ်ႇႁပ်ႉလႆႈၵူၺ်းၶႃႈၼႃႈ။ ယဝ်ႉၵေႃႈ ဢၼ်ၶဝ်တင်ႈၸႂ်တိုဝ်းတႄႉတႄႉတႄႉၵေႃႈ ပိူင်ပေႃးၶႃႈၵေႃႈ ထၢႆႇၶႅပ်းႁၢင်ႈမႃးၶႃႈၼႃႈ။ ပေႃးၶႃႈထၢႆႇဝီႇတီႇဢူဝ်ႇမႃး ႁဝ်းၶႃႈၶႂ်ႈထၢႆႇၶႅပ်းႁၢင်ႈၼႂ်းဝီႇတီႇဢူဝ်ႇၼႆႉၵမ်းသိုဝ်ႈၼႆၵေႃႈ တဵၵ်းတူဝ်ၼႆႉၵေႃႈလႆႈၶႃႈ။ မၼ်းတေထၢႆႇပၼ်ၵမ်းသိုဝ်ႈၶႃႈၼႃႈ။ ပေႃးဝႃႈပဵၼ် ဢၼ်ႁဝ်းၶႃႈတေတတ်းဝီႇတီႇဢူဝ်ႇ ႁဝ်းၶႃႈၶႂ်ႈလႆႈသိုဝ်ႈလႄႈၼႆႉ ပေႃးႁဝ်းၶႃႈၵိုတ်းဝႆႉႁေၵေႃႈ ႁဝ်းၶႃႈၸႂ်ႉတူဝ်ၼႆႉထၢႆႇပၼ်ၽႅပ်ႉၼႆၵမ်းလဵဝ်ၼၼ်ႉၼႆၵေႃႈလႆႈၼႆၶႃႈၼႃႈ။ တေလႆႈဝႃႈ ၶဝ်တင်ႈၸႂ်တိုဝ်းမႃးတႄႉတႄႉၼႆၶႃႈၼႃႈ။ တၢင်းၼွၵ်ႈမၼ်းၵေႃႈ ၼႆၶႃႈ တေဢပ်ႉတဵတ်ႉမႃးပဵၼ်ၸိူင်ႉၼႆၶႃႈ တွၼ်ႈၶႃႈ။ ႁဝ်းၶႃႈၶႂ်ႈယိူင်ႈၸွမ်းဝီႇတီႇဢူဝ်ႇတၢင်းၼွၵ်ႈၼႆႉၵေႃႈလႆႈၶႃႈ။ လူၺ်ႈတီႈႁဝ်းၶႃႈ ဢမ်ႇလူဝ်ႇဝူၼ်ႉႁင်းၵူၺ်းႁေၵေႃႈ တူၺ်းဢဝ်ၸိူင်ႉၼႆႁေၵေႃႈ တတ်းတႅင်ႇၸွမ်းၼႂ်းၼႆႉၵေႃႈလႆႈၼႆၶႃႈၼႃႈ။ မၼ်းၶႆႈငၢႆႈငၢႆႈ ၸိူင်ႉဢႅပ်ႉၸိူင်ႉၼႆ မၼ်းတေပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဢႅပ်ႉတတ်းတေႃႇငဝ်းတူင်ႉတူဝ်မႂ်ႇၶႃႈ။ ပေႃးဝႃႈၶႂ်ႈလႆႈၼႆၵေႃႈ ယႃႇလိုမ်းတူင်ႉတၵ်ႉမႃးၶႃႈ။ ဢေႃႈၶႃႈ တွၼ်ႈတေႃႇမႃးၼႆႉၵေႃႈ တေမီးၸိူင်ႉၼႆၶႃႈ။ မႂ်ႇသုင်ၵူႈၵေႃႉၼႆၶႃႈၼႃႈ။